ဢၢႆႈႁၢမ်ႈတုမ်ႉ ဢလူဝ်း ၶႂ်ႈၵႂႃႇလႄႇၵဵင်းႁၢႆး ၶႂ်ႈၵႂႃႇလႄႇမိူင်းထႆးၵေႃႈယဝ်ႉ ႁဝ်းဢမ်ႇႁူႉတီႈလႄႇမၼ်းလႄႈ။ ပေႃးဝႃႈၸိူင်ႉၼႆတႄႉ မႃးၸွမ်းၵၼ်ၶႃႈၼေႃႈ။ မႃးထွမ်ႇၸွမ်းတၢင်းၼႆႉၶႃႈ ထွမ်ႇထွမ်ႇၶႃႈ ထွမ်ႇၶႃႈၼေႃႈ။ ဢၼ်ၼႆႉၵေႃႈ ႁဝ်းၶႃႈ တႅၼ်းပီႈၼွင်ႉၶဝ်မႃး ၵႂႃႇလႄႇတူၺ်းတၢင်း ဢၼ်ပိူၼ်ႈႁွင်ႉဝႃႈ ဝတ်ႉႁူၺ်ႈပႃၵၢင်ႉၼႃႇၶႃႈ။ ဢၼ်ၼႆႉၵေႃႈ တေယူႇၼႂ်းမိူင်းၵဵင်းႁၢႆးၼႃႇၶႃႈၼေႃႈ။ သင်ဝႃႈၽႂ်မႃးႁွတ်ႈထိုင်မိူင်းၵဵင်းႁၢႆးယဝ်ႉၼႆတႄႉ ဢမ်ႇမီးၽႂ်ဢၼ်ဢမ်ႇမႃးထိုင်တီႈၼႆႈၶႃႈၼေႃႈ။ ပေႃးဝႃႈႁွတ်ႈမႃးထိုင်မိူင်းၵဵင်းႁၢႆးယဝ်ႉၼႆၵေႃႈ တီႈၼႆႈၼႆႉ ပဵၼ်တီႈဢၼ်လူဝ်ႇလႆႈမႃးထိုင်တီႈၼၼ်ႈယဝ်ႉၶႃႈၼေႃႈ။ တီႈဢၼ်ႁဝ်းယူႇၼႆႉၵေႃႈ တေပဵၼ် ဝႃႈမၼ်းတေမီးၵဝ်ႈၸၼ်ႉၼႃႇၶႃႈၼေႃႈ။ ၵဝ်ႈၸၼ်ႉၼႃႇၶႃႈ။ ဢၼ်ၼႆႉပိူၼ်ႈႁွင်ႉဝႃႈ ဝတ်ႉၵဝ်ႈၸၼ်ႉၼႃႇၶႃႈ။ ဢၼ်ပီႈၼွင်ႉတႆးႁဝ်းၶဝ် ၵႆႉႁွင်ႉၵၼ်ၶႃႈၼေႃႈ ဝတ်ႉၵဝ်ႈၸၼ်ႉ။ ယဝ်ႉၵေႃႈ တေမီးႁၢင်ႈၸဝ်ႈမႄႈၵူၼ်းဢိမ်းၼႃႇၶႃႈ။ ၸဝ်ႈမႄႈၵူၼ်းဢိမ်းၼႆႉ တေယူႇသုင်လိူဝ်ဝတ်ႉၵဝ်ႈၸၼ်ႉၼႆႉၶႃႈၼေႃႈ ၼႃႇၶႃႈ။ ပေႃးဝႃႈႁဝ်းၶိုၼ်ႈၼိူဝ်ဝတ်ႉၵဝ်ႈၸၼ်ႉယဝ်ႉ ႁဝ်းၶႃႈမႃးလႄႇတူၺ်းၼိူဝ်ႁူဝ်ၼႆႉ ၸဝ်ႈမႄႈၵူၼ်းဢိမ်းၼႆႉၼႃႇၶႃႈ ၶိုၼ်ႈမိူဝ်းယူႇၼိူဝ် တီႈၼိူဝ်ႁူဝ်ယဝ်ႉ တူၺ်းလူင်းမႃးၼႃႇၶႃႈ။ သုင်တႄႉသုင်ဝႃႈၶႃႈ ပီႈၼွင်ႉၼႃႇၶႃႈ။ ဝတ်ႉႁူၺ်ႈပႃၵၢင်ႉၼႃႇၶႃႈ။ ပီႈၼွင်ႉတႆးႁဝ်းၶဝ် သမ်ႉတေႁွင်ႉဝႃႈ ဝတ်ႉၵဝ်ႈၸၼ်ႉၼႃႇၶႃႈ။ ၵမ်းႁဝ်းၶႃႈ ၶိုၼ်ႈမိူဝ်းတူၺ်းၸွမ်းၵၼ်တၢင်းၼိူဝ်ပုၼ်ႉၶႃႈၼေႃႈ။ ဢၼ်ၼႆႉၵေႃႈ တေယူႇတၢင်းမိူင်းၵဵင်းႁၢႆး မိူင်းထႆးၶႃႈ ပီႈၼွင်ႉၶဝ်။ သင်ဝႃႈမႃးႁွတ်ႈထိုင်မိူင်းထႆး မီးၶႂ်ႈၵႂႃႇလႄႇမိူင်းထႆး ၵဵင်းႁၢႆးလႄႈ မႃးတီႈၼႆႈၶႃႈၼေႃႈ။ တီႈၵၢင်ၼႃႇ ၵၢင်ၼိူဝ်ၼႃႇၶႃႈ။ ၵၢင်ၼိူဝ်ၼႃႇ။ ၵၢင်ၼိူဝ်ၼႃႇ။ ၶိုၼ်ႈမိူဝ်းၼႂ်းၸိၵ်းၼႆႉၼေႃႈ။ ၶိုၼ်ႈမိူဝ်းၼႂ်းၸိၵ်းၼႆႉ ဢဝ်ၼႆႉၼေႃႈ။ ႁဝ်းတေၶိုၼ်ႈမိူဝ်းၼႂ်းၸိၵ်းၼႆႉ။ ၼင်ႈၼႆႉ ဢၼ်ၼႆႉ ၶိုၼ်ႈပုၼ်ႉ ၶိုၼ်ႈမိူဝ်းၼိူဝ်ပုၼ်ႉၶႃႈ ၼေႃႈၶႃႈ။ ၸဝ်ႈမႃးထၢႆႇႁုပ်ႈ။ ဢူမ်မႃး ၶိုၼ်ႈမိူဝ်းၼိူဝ်ပၢႆပုၼ်ႉၶႃႈၼေႃႈ။ ၼႃႇ ၶိုၼ်ႈမိူဝ်းၼိူဝ်ပၢႆပုၼ်ႉၶႃႈ။ မိူဝ်းလႂ် မိူဝ်းတီႈၼႆႈ။ ၼၼ်ႉၼႃႇ။ တုၵ်ႉၵူၼ်းႁိူၼ်းၼႃႇ။ ဢူဝ်ႈ။ ၼၼ်ႉၼႃႇ ၶိုၼ်ႈမႃးထိုင်ၸၼ်ႉသုင်သုတ်းယဝ်ႉၼႃႇၶႃႈၼႆႉ ၸၼ်ႉၵဝ်ႈ ဢၼ်ၼႆႉပဵၼ်ၸၼ်ႉၵဝ်ႈ ၸၼ်ႉၵဝ်ႈၼႃႇ ၼႃႇၶႃႈ သုင်တႄႉသုင်ဝႃႈ သုင်ဝႃႈ ဢၼ်ၼႆႉပဵၼ်ၸၼ်ႉၵဝ်ႈၼႃႇ ဢၼ်သုင်ၼႆႉမီးထႅင်ႈဢႃႇၼႃႇၶႃႈ ၸဝ်ႈမႄႈၵူၼ်းဢိၼ်းယူႇတၢင်းပုၼ်ႉၼႆႉၼႆႉ ဢၼ်ပဵၼ်ၸဝ်ႈမႄႈၵူၼ်းဢိၼ်းၼႆႉ တေမိူဝ်းၶိုၼ်ႈမိူဝ်းယူႇ တေၵေႃႈတူၺ်းလူင်းမႃးတီႈၼၼ်ႈၼႃႇ တီႈၼႃႈၽၢၵ်ႇၼၼ်ႉၼႃႇ တီႈပဵၼ်ႁူးၼၼ်ႉ တီႈဢၼ်ပဵၼ်ၶျွင်ႈၼၼ်ႉ မၼ်းတေတူၺ်းလူင်းမႃးၶႃႈၼႃႇ ၼႆႉ ၼၼ်ႉၼႃႇ ဢဝ်ၵေႃႈမႃးထိုင်ယဝ်ႉ မႃးတူၺ်းႁူးၸွမ်းၵၼ် ၼႃႇ တူၺ်းလူင်းမိူဝ်း ၼၼ်ႉတေပဵၼ်ၼႃႈၽၢၵ်ႇၶႃႈၼၼ်ႉၼႃႇ ပတူ လူင်းမိူဝ်းလႆႈၶႃႈၼႆႉ ၼႃႇ ဢၼ်ၼၼ်ႉ သုင်တႄႉသုင်ဝႃႈ။ မိူဝ်ႈလဵဝ်ႁဝ်းယူႇတၢင်းၼႂ်း တီႈၼိူဝ်ႁူဝ်ၶႃႈၼေႃႈ၊ ႁဝ်းယူႇတၢင်းၼႂ်း တီႈၼိူဝ်ႁူဝ်။ တၢင်းၼိူဝ်ၵေႃႈမီးၵူၼ်းၶႃႈ၊ သုင်ၶႃႈၼေႃႈ၊ သုင်ၶႃႈ၊ ဝတ်ႉႁူၺ်ႈပႃၵၢင်ႉ ႁၢင်ႈလီႁၢင်ႈငၢမ်းၶႃႈၼေႃႈ၊ ၶႅမ်ႉတႄႉတႄႉၶႃႈ။ တၢင်းၼိူဝ်မီးၶႃႈ၊ တၢင်းၼိူဝ်ပဵၼ်ၸၼ်ႉ 26 ၶႃႈၼေႃႈ၊ ဢၼ်ၼၼ်ႉယူႇၼႆႉတေပဵၼ်ၸၼ်ႉ 25 ၼႆၼေႃႈ၊ ၸၼ်ႉ 25။ ဢၼ်ၼၼ်ႉတေပဵၼ်ၼႃႈၽၢၵ်ႇ ၵူၺ်းလူင်းမိူဝ်း ဢေႃႈ ဢၼ်ၼၼ်ႉတေပဵၼ်တၢင်းၼႂ်းၶႃႈၼႃႇ တၢင်းၼႂ်းမၼ်း ၶိုၼ်ႈၽၵ်းတူလိပ်းၼႆႉ ၶိုၼ်ႈလိပ်းၶဝ်ႈမႃးၵၼ် ၶိုၼ်ႈမႃးၵၼ်ၼေႃႈ။ ဢၼ်ၼၼ်ႉတေပဵၼ်မၢၵ်ႇတႃ ဢၼ်ၼၼ်ႉတေပဵၼ်မၢၵ်ႇတႃၶႃႈၼႃႇ ဢၼ်ၼၼ်ႉတေပဵၼ်မၢၵ်ႇတႃၶႃႈ ၼႆႉတေပဵၼ်လိင်းၼႆႉ လိင်းၵိၼ်ဢီႈသင်ၼႃႇ ၵိၼ်ဢွႆႈ ႁၢင်ႈလီႁၢင်ႈ ငၢမ်းယူႇၼႆႉၶႃႈ။ ဢဝ်လႄႈၶႃႈ ဢဝ်လႄႈ ဢူဝ်ႇၶေႇ ၶိုၵ်ႉၼႆႉၶႃႈ။ ဢၼ်ၼၼ်ႉၼႆႉပဵၼ်ၸၼ်ႉ 26 ၸၼ်ႉ 26 ႁၢင်ႈလီႁၢင်ႈငၢမ်းလၢႆလၢႆ။ ၶႃႈၵေႃႈပဵၼ်တီႈၼႆႈၶႃႈ။ ၶႃႈၵေႃႈပဝ်ႇပီႇ ဢၼ်ၼႆႉပဝ်ႇပီႇၼႆႉၼေႃႈ။ ၼႆႉယိပ်းမွၵ်ႇမူဝ်။ ဢၼ်ၼႆႉပဵၼ်ႁၢင်ႈၼၵ်ႉၵႃးၼႃႇ။ ဢၼ်ၼႆႉၶႅပ်းႁၢင်ႈမၼ်း ဢူဝ်ႈ ႁၢင်ႈလီဢႃႈ ၵၢင်ၶိုၼ်းၼႆႉ။ ဢၼ်ၼႆႉတေပဵၼ်ၵၢင်ၶိုၼ်း။ ဢၼ်ၼႆႉ ဢၼ်ပိူၼ်ႈတေတႅင်ႇ တေဝၢတ်ႈၽၢပ်ႈ။ မိူဝ်ႈၵႆႈႁဝ်းယူႇၼွင်တႆးတူၺ်းၵၼ်ၼေႃႈ၊ ႁဝ်းယူႇၼွင်တႆးပုၼ်ႉ တူၺ်းလူင်းၶႃႈ မိူဝ်ႈၵႆႈၼႆႉ ၼႆႉၶႃႈ။ မိူဝ်ႈၵႆႈႁဝ်းယူႇၼွင်တႆးပုၼ်ႉ ၵမ်းၼႆႉႁဝ်းၶိုၼ်ႈမႃးယူႇၼွင်တူၺ်းလူင်းၵၼ်ၶႃႈ ၼႃႈၶႃႈ။ တေမီးၼမ်ၼမ်ၼႃႈ ဢၼ်ၼႆႉ ႁၢင်ႈလီတႃႇဝႆႉ ၵတ်းလႆႈယဵၼ်ယဵၼ်ၶႃႈ ၼႆႉၶႃႈ။ ဢၼ်ၼၼ်ႉတေပဵၼ်သုင်သုတ်းၶႃႈၼေႃႈ 26 တေမီးထိုင် 27 ပုၼ်ႉၶႃႈ။ ႁၢင်ႈလီ ၶိုၵ်ႉၶႅမ်ႉ ဝတ်ႉႁူၺ်ႈပႃႇၵၢင်ႉ ၵဵင်းႁၢႆး ၼႆႉၶႃႈၼေႃႈ။ ၼေႃႈ လုၵ်ႉ ဢၼ်ၼႆႉ တီႈၼႆႈ တၢင်းတီႈၼႆႈ မၼ်းတေပဵၼ်မၢၵ်ႇတႃၼႆႉၶႃႈၼေႃႈ။ ဢၼ်ၼႆႉတေပဵၼ်တီႈၼႆႈၶႃႈ တီႈၼႃႈၽၢၵ်ႇၼႆႉ မၼ်းဝႃႈ ပၵ်းတူတူၺ်းလူင်းမိူဝ်းတၢင်းတႂ်ႈၼေႃႈ။ ဢၼ်ၼႆႉပဵၼ်မၢၵ်ႇတႃၼႆႉ ပေႃးဝႃႈၶႂ်ႈၵႂႃႇတူၺ်းၼႆ ၵႂႃႇငွၵ်ႈတူၺ်းၼၼ်ႉၶႃႈၼႃႈ။ ၵႂႃႇငွၵ်ႈတူၺ်းၼၼ်ႉ ပေႃးဝႃႈ ၵျိုၵ်ႈလွင်ႈသုင်ၼႆ ယႃႇပေတူၺ်းၶႃႈၼႃႈ။ ပေႃးၵျိုၵ်ႈလွင်ႈသုင် တေတူၺ်းလႆႈၶႃႈ။ တၢင်းၼႂ်း ပီႈၼွင်ႉၶဝ် တေမႃးလႄႇၵၼ်ၼမ်ဝႆႉၶႃႈ။ ပီႈၼွင်ႉလၢႆလၢႆမိူင်းၶႃႈၼႃႈ။ ႁၢင်ႈလီ ၼႆႉ ဢဝ်ၺႃးၵၼ်ၼႃႈၼႃႈ ၼႆႉ ဝႃႈၽွင်ႈ။